မႃးသွမ်ႈ ၸိမ်းသွမ်ႈ ယႃႉသေယုင်ႈ ထုင်းၽဵင်ႇ ဝၼ်းႁၵ်ႉႁဝ်း သင်ယၢၼ်ၵေႃႈ တၢင်ႇဢတၢင်ႇ ၼၢင်းႁၵ်ႉၸၢႆး ၵႃႈႁိုဝ်ၵေႃႈ သီယဵၼ်ၸႂ်ပႂ်ႉႁဝ်း ထႃႈသဝ်းယူႇပျေႃႇပျေႃႇ ပေႃးတေႃႇမိူင်း ၸိုၼ်ႈၵတ်းယဵၼ်ၼႃႇ ၼၼ်ႉၼႃႇ။ ယိင်းႁၢႆၸၢႆးတႆး ၶႆႇသိူဝ် ၶိူဝ်းသၢင်ႇ ၶူင်းၵၢင်မိူင်းႁဝ်း ပေႉပၼ်ၶိူဝ်းၶဝ်မႃးၵဝ် လူႉသႅၵ်ႇယၢႆႈလၢႆ ႁၢင်ႈယၢၼ်ၵၼ်။ တႆးၸႃႇတိ တေငဝ်ႈပဵၼ်ၸဝ်ႈဝၢၼ်ႈၸဝ်ႈမိူင်း ဢိူင်ႇမႃးၵူႈၶၢဝ်းပၢၼ်။ ၸဝ်ႈၸိူဝ်ႉသၢႆငိုၼ်းၶႆ တီႈၼႂ်းၸိုင်ႈတႆးၼႆႉ ႁဝ်းလူဝ်ႇမႃးၽွမ်ႉၵၼ်ၼႃႇၶိုၼ်း။ ႁႂ်ႈပေႃးမိူၼ်ၼင်ႇပၢၼ်ၵွၼ်ႇ လၵ်ႉထၵ်ႉသိူဝ်ၶၢၼ်ႇ ၾႃႉတေတင်ႈမိူင်းပိူင် ပၢၼ်မိူဝ်ႈဝၼ်းသိုၼ်း။ ပဵၼ်ဝႃႈ ၸဝ်ႈၸၢတ်ႈႁဝ်း လႆႈသဝ်းႁူမ်ႈႁွမ်းၽွမ်ႉၵၼ်ၵူႈၶိူဝ်း လႆႈသိူဝ်းသၢင်ႈယူႇပျေႃႇ ၸွမ်းၽွမ်ႉပဵင်းၵၼ်ၼႆဢေႃႈ။ မိူဝ်ႈလဵဝ် မိူင်းႁဝ်း ပိူၼ်ႈမႃးၵဝ်းသူၼ်း ဢူၼ်ႈဢၢၼ်ႇ တဵင်ႈၵေႃႈတဵင်ႈ လုၵ်ႈလၢၼ်ၸၢဝ်းၶိူဝ်း ၸိူဝ်းႁဝ်းသဝ်းၼိူဝ်ၼင်လိၼ်မိူင်းတႆးၼႆႉ ၽႂ်ၵေႃႈပေႃးႁၼ်လွင်ႈ ဢၼ်ၼႃႈၼႆႉ ၸဵမ်ပီႈၼွင်ႉ ပလွင်ပဢေႃး ႁူမ်ႇလေႃးလီသေႃးလႄႈ တင်းဝႃႈလႃႈ ႁူဝ်လူမုင်ႈတူဝ်ယၢဝ်း။ သမ်ႉထႅင်ႈၵေႃႈ ၵၢင်တၢင်းၶႄႇဢွၼ်ႇ တေလွင်ႈၽွမ်ႉႁူမ်ႈ ယႃႇၵုမ်ႇၵူမ်ႈပဵၼ်ၶႃႈ လိမ်းၸႃႉၸိူဝ်ႉၶိူဝ်း ဢၢႆႈမိူၵ်ႈမႂ်ႈ သုမ်ႇၶိင်ႇယၢမ်းပႅတ်ႈလၢႆၶၢဝ်း။ ႁဝ်းၵေႃႈပဵၼ်လုၵ်ႈတႆး ၵေႃႈပဵၼ်သမ်ႉၼႄသေၵၼ်ဝႃႈ တႆးတႂ်ႈတူၵ်းၼႃႈၸၢၼ်းလႄႈ ၽၢႆႇႁွင်ႇ ဝူၼ်ႉပွင်ပွင် ပေဝႃႈတႆးတႂ်ႈတႆးၼိူဝ် ဝူၼ်ႉပွင်ပွင် ပေသေၼႄဝႃႈ တႆးတႂ်ႈတႆးၼိူဝ် တႃႇၼႃႇ။ ပေႃးဢဝ်ၽွမ်ႉၵၼ်လၢႆဢၼ် ၶိူဝ်းႁၢၼ်ၶိူဝ်းႁၼ် ၶၼ်ၶိုင်တူင်ႉၼိုင်ၶိုၼ်းမၢင်ၶိုၼ်းတိုင် ၸိူဝ်းၶဝ်ၸုမ်းသိုင်ႈ ဢၢႆႈလိူင်မိူၵ်ႈသႃ ၵမ်တႅပ်းလိူဝ်ၽၼ်းၼႃႈထိူၼ်ႇလူင်။ ၼိူဝ်တႂ်ႈၸၼ်ႉလႄႈတူၵ်း ၽွမ်ႉပူၵ်းတိုၼ်ႇၵၼ် ၵူႈၸုမ်းၸုမ်း။ မႃတႃႉ မႃတႃႉ ႁဝ်းၽွမ်ႉၽဵင်ႇၽဵင်ႇ ၶၼ်ၼႆႉၶဵင်ႇတႃႉ ၵူၼ်းမိူင်းတၢင်ႇယၢၼ် ဢွၵ်ႇသၢၼ်ယၢၼ် ၸိုင်ႈတႆးႁဝ်း ႁဝ်းၸိူဝ်ႉၶိူဝ်းၸိုင်ႈတႆး ၸင်ႇတေလႆႈၶိုၼ်ႈၼႃႈၵုမ်ႇ။ ၸုမ်းၸၢတ်ႈၸိူဝ်းပီႈၼွင်ႉဝႃႉ ပႃးပလွင်ပဢေႃး ႁူမ်ႈလေႃးလီႇသေႃးလႄႇၵေႃႈ ၵၢင်ႉလႃႇႁူဝ် မႃးမူႇဢွၼ်ႇၶွၼ်ႈႁႅင်းၵၼ်လူးၼေႃႈ။ ၸဵမ်တီႈမိူင်းၸၢၼ်းမိူင်းၼိူဝ်တႆးၼႆႉ ဢမ်ႇၸႂ်ႈမဵဝ်းဢၼ်ၵိၼ်ၵိူဝ်ၽိူင်းၼွၵ်ႈ ၶွၵ်ႈၶိုၼ်းပိုၼ်းတႆးၼႆႉ ၸိုင်ႁႂ်ႈၸဵဝ်းႁၼ်လူး။ မႃးၽွမ်ႉၵၼ်တႃႉ မႃးၽွမ်ႉၵၼ်တႃႉ ပေထႃႈမိူဝ်ႈထႃႈယၢမ်း ပိူၼ်ႈလၢမ်းၶဝ်ႈတဝ်ႈယႃႉၵွႆယွႆႈယွင်ႈ ပႅတ်ႈပေႃးသွၼ်ပေႃးတူဝ်တႄႇမႃးမိူင်း သတိၵျၢင်ႇၵျၢင်ႇ ယႃႇမၢင်ႇၵိၼ် လႆႈၵျေႃႇယူႇပျေႃႇၼွၼ်း သွၼ်ႉမူၼ်ႉယူႇတႂ်ႈမိုဝ်း ဢၢႆႈၵူၼ်းၶႅင် ၸႂ်မိူၵ်ႈၸႂ်လိူင်။ မိူင်းဢႃႇ ၸိုင်ႈတႆး မႆႈႁႅင်းႁွၼ်ႉတွၼ်ႈတႄႉ ပေသမ်ႉဢဝ်လုၵ်ႈလၢၼ်ၸၢတ်ႈၶိူဝ်း ၸိူဝ်းႁဝ်းလႆႈၶၢမ်ႇၼႃႈ တူၵ်းယၢၵ်ႈၵိၼ်ၽၢၼ် ၼႆၼႃႇ ၼႆၼႃႇ။ ပေႃးပဵၼ်ၸၢဝ်းၶိူဝ်း ၸိူဝ်းႁဝ်းသဝ်းၵိၼ်ၼိူဝ်လိၼ်မိူင်းတႆး ဝႆးဝႆး တႃႇလီဝူၼ်ႉပွင်ပွင် ဢဝ်ပုၼ်ႈၽွၼ်းလႃႈၵၢၼ်။ ပေၶျေႃႉယွမ်း ၵူမ်ႈၼွမ်း ၶဝ်ႈၸူး ၽူႈၶဵၼ် မိူၵ်ႈမႅၼ်ႈ ၵမ်ႇလမ်မတ်ႉ ၶဝ်ၸၢင်ႈမေႃယႃႉမေႃသႅင် မေႃထႅင်ႈယႅၵ်ႈယႃႉလူႉ မူႇၼွင်ႉမူႇပေႉ ႁဵတ်းႁႂ်ႈႁဝ်းလူမ်ႉသုမ်း ၺၢၼ်ႇၵူၼ်းမိူၵ်ႈၸႂ်သတ်း။ ၶၼ်ၼႃႇတႄႉ ၶၼ်တႄႉ မၢင်ပွၵ်ႈမႃး ယႃႇဝတ်ႉယႃႇဝႃး ယႃႇဝၢၼ်ႈယႃႇၼႃး ယႃႇပႃးၶိူင်ႈၶေႃး ၵူႈမဵဝ်း ႁုပ်ႈသိမ်းပႅတ်ႈလီၼႅတ်ႈ ၸဵဝ်းဝူၼ်ႉပွင်ပွင် တပ်ႉသိုၵ်းၸိုင်ႈတႆး ႁၵ်ႉမိူင်းတွၼ်ႈၽၢႆႇႁွင်ႇ ႁဝ်းလၵ်ႉႁဵတ်းၼမ်ႉလႆတႂ်ႈၽိူင်း တႆးပိူင်ထွင်ႇ ပႆႁူမ်ႈတၢင်းလဵဝ် ပႆႁူမ်ႈတၢင်းလဵဝ် ယဝ်ႉၼႃႇ ယဝ်ႉၼႃႇ။ ၶႂ်ႈမေႃလိၵ်ႈယူႇၵျွင်း ၶႂ်ႈၸဵဝ်းတွင်းၵႆႇဝႃႈ ၶႂ်ႈၸႃႉၼႃႈငေႃး တေႃးသႃႉၼႃႈၵမ် ၶႂ်ႈလႆႈတၢၼ်ႇၶႂ်ႈၶီႈ ၼႃႈဢမ်ႇၵီႈတၢင်ဝၼ်း ၶႂ်ႈလႆႈတၢၼ်ႇတေတၢႆ ၶၢႆသင်ႇသိုဝ်ႉၵေႃႈၽွမ်ႉ ၶႂ်ႈလႆႈၸင်ႇမႆႈၸႂ်၊ ၶႂ်ႈႁၼ်ၸင်ႇတုၵ်ႉၶ၊ ၶႂ်ႈႁႂ်ႈပၢၼ်သၢဝ်လူႉ ႁႂ်ႈဝႆႈၸူႉၼမ်ၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်း ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး ၵွပ်ႈပိူဝ်ႈမၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ၵဵဝ်ႇၸႃႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးၵိရိယႃႇ တၢင်းပဵၼ်ၸၢတ်ႈပၢၼ်ၵူၼ်း တဵမ်ထူၼ်ႈ ၸေႇၸုင်ႇၵႂႃႇ ဝၼ်းတၢင်းမိူဝ်းၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈမီးၽွင်းယၢမ်း လႆႈလႅၵ်ႈလၢႆႈ ၵိလိတ်ႈ ၵႄႈၶႆမူၼ်ႉမႄး တေလႆႈပဵၼ်ႁိူၼ်းပဵၼ်ယေး တေလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ၼင်ႇႁိုဝ်တေလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်လုၵ်ႈလၢင်း တေလႆႈမႃးသိုပ်ႇသၢၼ် တိုဝ်းၵမ်ဢဝ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ လႆႈပဵၼ်ၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး သိူဝ်တၢႆၵေႃႈ ႁႂ်ႈမီးသိူဝ်တႅၼ်း လႅၼ်းတၢႆၵေႃႈ ႁႂ်ႈမီးလႅၼ်းပုတ်ႈ ႁႂ်ႈမီးၵေႃႉတႃႇတေလႆႈမႃးသိုပ်ႇသၢၼ်ဢဝ် ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်သႅင်ၾႆး သေႃႉသူၼ်း ႁႂ်ႈပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁတ်းႁၢၼ် လုၵ်ႈလၢၼ်ပီႈၼွင်ႉတႆး လႅၵ်ႈလၢႆႈၶိုၼ်ႈယႂ်ႇ တူဝ်ႈတွၼ်းၵႂႃႇၼႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယွၼ်းသူးႁႂ်ႈမၼ်းတူဝ်ႈတၢင်းႁွၼ်မႃး ႁႂ်ႈပႃးတီႈၼႂ်းၽိူၼ်တႃႇသေႇ ပုၼ်ႈတႃႇတေဢိမ်ႇတေလိုမ်း တႄႇၸႂ်ႁွၼ်လႃႈ ပေႁႂ်ႈမၼ်းၵတ်း ႁႂ်ႈလႆႈၺႃးၵူႈတႃႇတႃႇ ၵွပ်ႈပိူဝ်ႈမၼ်းဝၢၼ်ၼႃႇၼႃႇ။ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး။ မႃးလႄႈ ၸိမ်းတူၺ်းၼမ်ႉၽိတ်ႉၽူး မႃးလႄႈ ၸိမ်းတူၺ်းၼမ်ႉၽိတ်ႉ။ ၵူၼ်ႇၽွၵ်ႈသႂ်ႇ ပဵၼ်တၢင်းၵိၼ်တႆး ၽၵ်းတႆးဢွၼ်ႇဝၢၼ်ဝၢၼ်။ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး။ မႃးလႄႈ ၸိမ်းတူၺ်းၼမ်ႉၽိတ်ႉၽူး မႃးလႄႈ ၸိမ်းတူၺ်းၼမ်ႉၽိတ်ႉ တႃလႅင် သႂ်ႇထူဝ်ႇၼဝ်ႈ ႁႂ်ႈမၼ်းပူၼ်ႉပူၼ်ႉ သႂ်ႇမၢၵ်ႇၽိတ်ႉ ႁႂ်ႈမၼ်းၽဵတ်းၽဵတ်း ၶွင်ထူဝ်ႇလိၼ်ၶူၼ်ႇၽုၵ်ႇသႂ်ႇ ပဵၼ်တၢင်းၵိၼ်တႆး ၽၵ်းတႆးဢွၼ်ႇဝၢၼ်ဝၢၼ်။ ၵပ်းၵိၼ်ၽၵ်းလိူၼ် ၵၼ်ႇထူဝ်ႇ ၽၵ်းလၢင်းၶူၼ် ၽၵ်းၵၢၼ်ၸေႃႇ ၽၵ်းၼွၵ်ႈမႂ်ႇၵေႃႈ ၽၵ်းၶႅဝ်တွင်း ၶွင်လူၼ်ႉၽူၼ်ၽဵၼ် ၽၵ်းၶီႈၼႃး ႁၢင်ႈလီတူၺ်း ၽၵ်းမၼ်းၼႃး ၽၵ်းပိင်ႇတဝ်ႇၸိုၼ်း ၽၵ်းတွင်ႇတၢတ်ႇ ၽၵ်းၵၢတ်ႇ ၽၵ်းၶၢပ်ႇ ၽၵ်းၸွၼ်ၽိူင် ၽၵ်းၶႅင်ႇ မူၺ်ႉငူင်း မူၺ်ႉငူင်း ၼႂ်းၶူၵ်ႉလိၼ်ဢွၼ်ႇ ၼႂ်းၶူၵ်ႉလမ်ဢွၼ်ႇ သိုဝ်ႉမႃးမိူဝ်ႈလိူၼ်သီႇ မိူင်းၵိုင်။ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး။ ၵပ်းထႅင်ႈထူဝ်ႇယၢဝ်း ၽၵ်းၵၢတ်ႇတူမ်ႈ သုမ်ႇၵူၺ်ႇၵႅၼ်ႇယုင်ႈ ၽၵ်းၼၢင်းပဝ်ႇ ၽၵ်းတဝ်ႈမဝ်ႇ တၢင်းမႂ်ႇမၢၵ်ႇဢိုၼ်ႇ ၽၵ်းၵၢၼ်ဢွၵ်ႇ ၽၵ်းၶီႈမိူင်းၵွၵ်ႇ တမ်ႈပိူဝ်ႇၼူၺ်ႇ မွၵ်ႇဢဝ်တႅင်ႇမွၵ်ႇ ၽၵ်းဢူင်းယုင်ႈ ၵိၼ်ယုမ်ႈၵိၼ်ယုမ်ႈ တူၺ်းၼႃႈၵၼ် မၢင်ၵမ်းၵေႃႈလိုမ်းပႅတ်ႈ ပီႈၼွင်ႉမႄႈလုၵ်ႈဢွၼ်ႇ တၢင်းလႂ်။ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး။ မႃးလႄႈ ၸိမ်းတူၺ်းၼမ်ႉၽိတ်ႉၽူး မႃးလႄႈ ၸိမ်းတူၺ်းၼမ်ႉၽိတ်ႉ တႃလႅင် သႂ်ႇထူဝ်ႇၼဝ်ႈ ႁႂ်ႈမၼ်းပူၼ်ႉပူၼ်ႉ သႂ်ႇမၢၵ်ႇၽိတ်ႉ ႁႂ်ႈမၼ်းၽဵတ်းၽဵတ်း ၶွင်ထူဝ်ႇလိၼ်ၶူၼ်ႇၽွၵ်ႈသႂ်ႇ ပဵၼ်တၢင်းၵိၼ်တႆး ၽၵ်းတႆးဢွၼ်ႇဝၢၼ်ဝၢၼ်။ ၽၵ်းၵိၼ်ၽၵ်းႁၢမ်း တင်ႈမွၵ်ႇသဵဝ်ႈ ၼင်ႇမႆႈပီ ၸင်ႇၵႅင်ႇၸိုင်ႇ ၽၵ်းမီႇႁၢင်ႈတႆႈ တင်းၽၵ်းယၢၼ် ၽၵ်းၵၢတ်ႇၽိူၵ်ႇဝႃႇ တင်းၽႄၽၢၼ်း မွၵ်ႇၸမ်ႇပေႇဝႃႇ ၼမ်ႉယႃႈႁႆႈ ၽၵ်းဝႃႈၽၵ်းႁီႈ ၽၵ်းၵၢၼ်ၵၢပ်ႇ မၢၵ်ႇလူႇမၢၵ်ႇၼွတ်ႈ ၽၵ်းၶီႈႁိူၼ်း ၽၵ်းတူၼ်ႈဝူၺ်ႇလူင်း ဝူၺ်ႇလူင်း ၼႂ်းၶူၵ်ႉလီဢွၼ်ႇ ၼႂ်းၶူၵ်ႉလမ်ဢွၼ်ႇ လိူင်ႈမူတ်းသဵင်ႈ ပေႃႈလႄႈလႅင်းၵိၼ်။ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး။ ၵပ်းၽၵ်းတမ်ႇလၢႆး ၽၵ်းၵၢတ်ႇယေႃႈ ၽၵ်းဢၢၼ်ႇဢွၼ်ႇ တင်းမႂ်ႇၵုၺ် ပီၵူၺ်လႄႈ ၽၵ်းၶူဝ်းၽၢတ်ႇ ယွၼ်ႉမၢၵ်ႇတႃ ၽၵ်းၸႃႉၼိူဝ်ဝႃႇ ၽၵ်းၶီႈမူ မႂ်ႇမႆႈယိုၼ်ႈမႃး ၽႃႇမိုဝ်းၽီ ၵိၼ်ယုမ်ႈၵိၼ်ယုမ်ႈ တူၺ်းၼႃႈၵၼ် မၢင်ၵမ်းလိုမ်းပေႃး ဢဝ်တွင်းၵႂ်ႈ ဢိုၵ်းၼိုၵ်းယူႇၼႂ်းပုၵ်ႈ။ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ၼမ်ႉၽိတ်ႉၽူး ၼမ်ႉၽိတ်ႉၽူး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇပိၼ်ႇလၢႆႈလႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈ။ ပွင်ႇၸႅင်ႈလႅင်းပၼ် တွင်ႈထၢမ်လႆႈ ယူႇတၢင်းၼႆႉ တေပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလႂ်ဢေႃႈ။ တီႈၼႃႈတၢင်းၼႆႉ ၵႂႃႇပူႇၸေႃႇ ယွမ်းတၼ်းၶိုတ်းပိူၼ်ႈ ၵႂႃႇဢမ်ႇတၼ်းထုၵ်ႇ ပေႃးၸေးလေး ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇ ၵူမ်ႈၶွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶၢဝ်ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ပီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၶႅၼ်းတေႃႈလႆႈၼဵၵ်းတိတ်းတၢမ်း ၸႃႇၵႃႇၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆး သေလႄႈသေလႄႈ ႁႂ်ႈပီႈၼွင်ႉတႆး လႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း လႆႈပဵၼ်သွင်ႇသႅင်ၾႆးထွင်ႇပိူင်ပၼ် တၢင်းပိင်ႇၺႃႇ တၢင်းႁူႉတၢင်းမေႃ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆးၶိုင်ပွင် ၶူႈၵူၼ်းဝူၼ်ႉလႆႈ ၼႂ်းတၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ႁဵတ်းႁၢင်ႈသၢင်ႈပွင် သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၽႃႇသႃႇ သႃႇသၼႃႇ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆး ၶိုၼ်ႈယႂ်ႇတူဝ်ႈတွၼ်း လႅၵ်ႈလၢႆႈ ယုၵ်ႉယွင်ႈသၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်ၼေႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃး မိူဝ်ႈၼႆႉၵေႃႈ လႆႈဢဝ်ၼမ်ႉၵႂၢမ်းၶွင်ၸၢႆးမူးလိင်ႇ ၽဝဢွၼ်ႇတႆး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လွင်ႈသဵင်ၵွင်သဵင်မွင်း ပၢႆးမွၼ်း လွင်ႈႁႆႈလွင်ႈတိုင် ပီႈၼွင်ႉတႆးလႄႈ ၼမ်ႉၵႂၢမ်းပုတ်ႈတီႈၼိုင်ႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ၵႂႃႇၼွၼ်းပႂ်ႉၶဝ်ႈၵၼ်ၶႃႈ။ ၼႂ်းၽွင်းယၢမ်းၶၢဝ်းၵတ်းၼင်ႇၼႆၼေႃႈ ၶဝ်ႈပေႃးႁဝ်းပၢတ်ႇယဝ်ႉ မၼ်းႁႅင်ႈယဝ်ႉ တေႃႇမႃးယဝ်ႉ တမ်းပႆႇလႆႈပေႃႉ ၸႃႉၸိူဝ်းၼႆႉၼေႃႈ တေလႆႈၼွၼ်းပႂ်ႉၶႃႈ။ ပေႃးဢမ်ႇၼွၼ်းပႂ်ႉဢမ်ႇလႆႈၶႃႈ မၼ်းတင်းမီးၵူၼ်းႁၵ်ႉ မီးတင်းၵူၼ်းၸင်းၼေႃႈ။ မၢင်ၵေႃႉၵေႃႈ ၵႂႃႇလၵ်ႉဢဝ်ၶဝ်ႈၵၼ်ဝႃႈ မၢင်ၵေႃႉၵေႃႈ ၵႂႃႇလၵ်ႉဢဝ်ၾႆးၽဝ်ပႅတ်ႈဝႃႈ ၸႃႉၸိူဝ်းၼႆႉ မၼ်းမီးလူး ၸိူဝ်းၸႃႉလႆႈတုၵ်းယွၼ်းၵၼ်မႃး။ မၢင်ၵေႃႉၵေႃႈ ၵဵဝ်ႇၸႃး ဢလူဝ်း ၵႂႃႇပၢတ်ႇၶဝ်ႈ ၵႂႃႇပၢတ်ႇၶဝ်ႈ မိူဝ်ႈၼႆႉ ၺႃးၼမ်ႉၽိတ်ႉၽူး ၺႃးၼမ်ႉၽိတ်ႉၼွၵ်ႈ ပေႃးၸေးလေး ၶႅမ်ႉၼႃႇ လႆႈၵိၼ်ယဝ်ႉၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင်ၼႃႇ ၶုၵ်းၸႂ်လႆႈၶႆႈၸႂ်ထိုင် ၽူႈပဵၼ်ပေႃႈပဵၼ်မႄႈ တီႈပိူၼ်ႈယၢမ်ႈသွၼ်ပၼ် လၢႆးႁဵတ်းၼမ်ႉၽိတ်ႉၽူး လၢႆးႁဵတ်းၼမ်ႉၽိတ်ႉၼွၵ်ႈ ဢၼ်လဵဝ်ၵၼ်ၼၼ်ႉလႄႈ ၼမ်ႉၽိတ်ႉၽူးလႄႈ ၼမ်ႉၽိတ်ႉၼွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဢေႃးၸႃႇဢႃႇႁႃႇရ ၸိုဝ်ႈသဵင်လိုဝ်းလင် ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈၶႃႈ။ တၢင်းၵဵင်းလၢဝ် တၢင်းမိူင်းၽၢင်ၶႃႈ တၢင်းမႄႈဢၢႆႈတႃႈတွၼ်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉမိူင်းပၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းၼႃးၵွင်းမူး ပီႈၼွင်ႉႁဝ်းၶႃႈၼေႃႈ လႆႈတုၵ်းယွၼ်းၵၼ်မႃး ၼမ်ႉၵႂၢမ်းၼမ်ႉၽိတ်ႉၽူး ၶွင်ၸၢႆးသၢႆလႅင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းပုတ်ႉထႁူး ဝၼ်းပုတ်ႉတီႈ 10 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈၼၼ်ႉ ႁူပ်ႉထူပ်းထိုင်ၺႃး ပဵၼ်လိူၼ်ၸဵင်လွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဝၼ်းပုတ်ႉထႁူး ဝၼ်းပုတ်ႉမိူဝ်ႈၼႆႉ ပေႃးပဵၼ်ပုတ်ႉထႁူး ဝၼ်းပုတ်ႉၼၼ်ႉ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလိမ်လႄႈ ႁဵတ်းပွႆးမႃႇသႃႇ ပၢင်သွမ်း ၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပုတ်ႉထႁူး ၸိူဝ်ႉၶိူဝ်းတႆး ဢမ်ႇလီဢမ်ႇလႄႈ တေၸႃႉႁဵတ်း ၼႂ်းဝၼ်းပုတ်ႉထႁူး ဝၼ်းပုတ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီဢမ်ႇလႄႈ တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းသိုဝ်ႉမႆႉ မႆႉတူင် မႆႉၵွၼ်ႇ မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ပိူၼ်ႈလႄႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၵေႃႈမွတ်ႇၵိၼ်ဝႃႈ ၵမ်းၵေႃႈၾႆးမႆႈႁိူၼ်းဝႃႈ ၸႃႉၸိူဝ်းၼႆႉၼေႃႈ။ မၼ်းတေႁဵတ်းႁႂ်ႈတူၵ်းတၢင်းလူႉသုမ်း ဝၼ်းလႂ်မူၺ်ႉမႆႉ ပိူၼ်ႈၵေႃႈဢမ်ႇလီဢမ်ႇလႄႈ တေၸႃႉသိုဝ်ႉ တေၸႃႉတႅပ်းဢေႃႈ။ ၽီၵိၼ်မႃႉဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လွင်ႈၼႆႉလီငိူင်ႉဝႄႈ မိူဝ်ႈၼႆႉၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၵဝ်ႈ ၸိုဝ်ႈသမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢင်ၵျွင်းႁွင်ႈဝတ်ႉလႄႈ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ်ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ တေၸႃႉတီႈႁႆႈတီႈသူၼ် ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ၵေႃႈယဝ်ႉ တေၸႃႉၽုၵ်ႇ တေၸႃႉသွမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈယဝ်ႉ ပိူၼ်ႈလႄႉၵၼ်ၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်း ဢၼ်ၼႆႉၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး မႃးၵူဝ်းၵႂၢႆႇတႆႈ ၼႂ်းတိုၵ်ႉႁႆႈလွၵ်ႈၼႃး ၼႂ်းတိုၵ်ႉၼႂ်းလွၵ်ႈ ၼႂ်းႁႆႈၼႂ်းသူၼ် တႃႇဝုၼ်ႇပုၼ်ႈၽွၼ်း တေၸႃႉၽုၵ်ႇသွမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ပိူၼ်ႈတႆႈလၢတ်ႈၵၢင်ပၢင်ၵေႃႈလႆႈ မီးၸဝ်ႈတီႈ တႆႈလၢတ်ႈတီႈၸဝ်ႈတီႈၵေႃႈလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ တေပဵၼ်ပုၼ်ႈၽွၼ်းလီ တေႃႇတၢင်းႁဵတ်းဢၢင်ႈသၢင်ႈပွင် ၶိုင်ပွင် လွင်ႈပၢႆးမၢၵ်ႈမီး လွင်ႈၽုၵ်ႇလွင်ႈသွမ်ႈ ပၢၼ်ပဵၼ်ၵူၼ်းဢေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ ၵျုၵ်ႉမုၼ်း ပဝ်ႇၵႃႇထႃႇ သႂၢင်းၸႂ်ပၼ်ယဝ်ႉမဝ်ၵႃႈ။ ၼႂ်းၼၼ်ႉ ပွင်လေႃးပႃး မွၵ်ႇမႆႉ တီႈသြႃႇသမႃးၸဝ်ႈႁဝ်းၶႃႈ လူင်းသိမ်ႇ ၼႂ်းဝႃႇသၢမ်လိူၼ်ၶႃႈ။ မွၵ်ႇၶၢဝ် မွၵ်ႇၶွင်ႇ မွၵ်ႇလႅင် မွၵ်ႇႁွမ် မွၵ်ႇႁိုၼ်း မွၵ်ႇႁွမ် တင်းၵၢင်ဝၼ်းၵၢင်ၶိုၼ်း တီႈၸဝ်ႈသတ်ႉတႃႇ ၸဝ်ႈတႃႇၼ တၵႃႇ ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃး ႁႅၼ်းပဵၼ်ဢူတ်ႇမွၵ်ႇ ႁႅၼ်းပဵၼ်ၽိုၼ်မွၵ်ႇ လႆႈၵႂႃႇလွင်း ၼႂ်းသိမ်ႇဝႃႇ လႆႈၵႂႃႇလွင်း ၵၢၼ်ၵျွင်း ၽွင်းယၢမ်းဝႃႇသၢမ်လိူၼ် သြႃႇသမႃး ဢရိယသင်ႇၶႃႇ ၸဝ်ႈႁဝ်းမဵတ်ႉတႃႇ လႆႈဢဝ်လူင်း ၼႂ်းသိမ်ႇဝႃႇသၢမ်လိူၼ်ယဝ်ႉ ၸဝ်ႈႁဝ်းမဵတ်ႉတႃႇ ႁႂ်ႈၶႃႈႁဝ်း ပေႃႇၸေးလေးပၢၼ်ၵဝ်ႇ လႆႈဢဝ်မႃးႁဵတ်းပဵၼ်မုၼ်ၽွင် ၼွၵ်ႈပွင်လေႃးယူႇၼႂ်း လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်လႅမ်ႈယဝ်ႉ ပဵၼ်ထူပ်းပဵၼ်မတ်ႉယဝ်ႉ ၵေႃႈၵျုၵ်ႉမုၼ်း ပဝ်ႇၵႃႇထႃႇ သႂၢင်းၸႂ် ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉဢမျႃး လႆႈၵူဝ်းၵႂၢႆႇၵၼ် ပဵၼ်ၶွင်ၵူပ်ႉၵူႈၵၼ် တင်းတဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း လႆႈတႆႈၵူပ်ႉၵူႈၵၼ်ယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ ဢယႃႇၸႃႇ ဢၢႆႁွမ်ၵႂၼ်း ၶွင်တဵၼ်းႁွမ်ၸဝ်ႈၶုၼ်သိၵျႃး တေပႃးဢဝ်ၶေႃႈဢထိထၢၼ်ႇ သုတ်းတွင်းတိူင်ႇၶွင်ႁဝ်းၶႃႈၼၼ်ႉ တေၸဵဝ်းၵႂႃႇႁွတ်ႈၵႂႃႇၽႅဝ် တိူင်ႇၵၢဝ်ႇထိုင် ဢရိယသင်ႇၶႃႇ တိူင်ႇၵၢဝ်ႇထိုင် တေႇဝတႃႇ သြႃႇသမႃး ၽီႁေႃၽီႁိူၼ်း ၵုင်ႇၵူၼ်းမုၼ်ငဝ်း ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈ ပိူၼ်ႈတေၸဵဝ်းလႆႈႁပ်ႉႁူႉ ၵွပ်ႈပိူဝ်ႈ ဢၢႆႁွမ်ၵႂၼ်းၼၼ်ႉ တေပႃးဢဝ် ၼမ်ႉၵႂၢမ်းႁဝ်းၼႆႉ လႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တဵၼ်းႁွမ်ၸဝ်ႈၶုၼ်သိၵျႃး ဢမ်ႇလီၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင် တိမ်ႇပႆႇသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ လႆႈလီၶႃႈ ပဵၼ်ဝၼ်းတဵမ်ဝၼ်းလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတွင်ႈထၢမ် ပေႃႈၸေးလေး ပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶုၼႆႉ ပီငူးဢွၼ်ႇၼႆႉ မီးပီႁၢင်ႈလၢႆလၢႆၶႃႈ။ ၽူႈမီးၵၢမ်ႇၸႃႇတႃႇဝႃႇသၼႃႇ ဢူၼ်ပိူဝ်ႉ ၼွင်ႉတႃႉမႆႈၸႂ်ၸွမ်းၼႃႇၶႃႈ မွင်ၵေႃႉၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းလႂ်ဝႃႈၼေႃႈ လႆႈသုမ်းလုၵ်ႈပိူၼ်ႈထႅင်ႈဢႃႈ တူၺ်းၶႃႈလႄႈ။ ပိူၼ်ႈမီးလုၵ်ႈၸၢႆးသွင်ၵေႃႉ မိူဝ်ႈပူၼ်ႉမႃး ပီႈဢၢႆႈမၼ်းသုမ်းၵႂႃႇ ၵိုတ်းထႅင်ႈၼွင်ႉ ၼွင်ႉၵေႃႈလႆႈသုမ်းၵႂႃႇထႅင်ႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇၼၼ် ၶႂ်ႈမၼ်းၵိူတ်ႇၶႃႈ တီႈၶဝ်လႆႈၽတ်းႁေႃး ၼႄပၼ် တၢင်းႁူႉတၢင်းၵျၢင်ႉ လီၵမ်လီ ၵူႈမိူဝ်ႈၵူႈဝၼ်းၼႆႉ ၵွပ်ႈပိူဝ်ႈၼင်ႇႁိုဝ် ၽူႈပဵၼ်ပေႃႈပဵၼ်မႄႈ ၶတ်းၸႂ် ႁဵတ်းၵၢၼ်ႁဵတ်းငၢၼ်း တႃႇတီႈတေႁဵတ်းဢၢင်ႈသၢင်ႈပွင် တႃႇတီႈတေမီးႁိူၼ်းမီးယေး ဝႆႉပၼ်လုၵ်ႈပၼ်လၢင်း တႃႇတီႈတေမီးပိတ်ႉၸေး ဝႆႉၵိၼ်ဝႆႉၸႂ်ႉ မိူဝ်ႈၽွင်းယၢမ်းဢယွႆႇႁဝ်း ၼမ်ၶိုၼ်ႈၵႂႃႇတၢင်းၼႃႈမဝ်ၵႃး တၢင်းၵဵဝ်ႇၸႃးပၢၼ်ပဵၼ်ၵူၼ်းၼႆႉ တၢင်းၶတ်းၸႂ်လွင်ႈၼၼ်ႉ မၼ်းၵေႃႈပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ လွင်ႈၶတ်းသီသုၵ်ႈသူၺ်ႇလၢင်ႉ ၵၢမ်ႇၸႃႇတႃႇဝႃႇသၼႃႇ ၽူႈပဵၼ်ပေႃႈပဵၼ်မႄႈ ၽူႈပဵၼ်လုၵ်ႈလၢင်း ၵေႃႈဢယေးယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇလုၵ်ႈဢွၼ်ႇၼႆႉ မၼ်းပႆႇႁူႉႁူဝ်ႁူႉႁၢင်ၶႃႈ။ ၼႂ်းမိူင်းၶူင်းၵၢင် ၼမ်ႉၵတ်းၼမ်ႉမႆႈ မၼ်းပႆႇလႆႈဢၢပ်ႇၸေႉၸုင်ႇ မၼ်းပဵၼ်ၼင်ႇၼႆၶႃႈ။ ထိုင်ၽွင်းယၢမ်းၵၢမ်ႇၸႃႇတႃႇဝႃႇသၼႃႇၶဝ် ဢူၼ်ပိူဝ်ႉယဝ်ႉ ႁဝ်းၽူႈပဵၼ်ပေႃႈပဵၼ်မႄႈ ဢမ်ႇႁၼ်တၢင်းလမ်ႇလွင်ႈ ဢမ်ႇႁၼ်တၢင်းဢယေးယႂ်ႇ ၵမ်းလိုၼ်းသုတ်းမႃးၵေႃႈ လႆႈတူၵ်းတၢင်းလူႉသုမ်း မွင်ၵေႃႉ ပေႃႈမႄႈၵေႃႈ မိူၼ်ၼင်ႇဝႃႈၼေႃႈ တုၵ်ႉၶႁဝ်းၶႃႈၵေႃႈႁၼ်ယူႇ ၵူၺ်းၼႃႇဝႃႈ တၢင်းတုၵ်ႉၶႁဝ်း တေလႆႈလႅၵ်ႈလၢႆႈပိၼ်ႇလၢႆႈ ႁႂ်ႈမၼ်းလီသေဢွၼ်တၢင်းသေၵဝ်ႇ။ ၽွင်းယၢမ်းႁဝ်းမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးမႃးယဝ်ႉ မီးတီႈယူႇတီႈၵိၼ်တီႈသဝ်း ႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်း ဢမ်ႇလႆႈၸွၼ်ႇၵိၼ်ၸွၼ်ႇယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၶၢတ်ႈယူႇၶၢတ်ႈၵိၼ်ယဝ်ႉ ႁႂ်ႈႁဝ်းလႆႈယူႇလူၺ်ႈလုၵ်ႈလၢင်းလုၵ်ႈလၢၼ် တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈမႃးသိုပ်ႇသၢၼ်ဢဝ် ဢုၵ်ႉၸႃႇပိၵ်ႉၸေးႁိူၼ်းယေး ၶိူဝ်းပေႃႈၶိူဝ်းမႄႈ ၵႂႃႇဝၼ်းတႃႇမိူဝ်းၼႃႈ ပုၼ်ႈၼႆႉၵေႃႈ ဢယေးယႂ်ႇၶႃႈ။ မွင်ၵေႃႉၶီႈထီႇၼႃႇ ဢမ်ႇၶႂ်ႈၸႂ်ႉၸၢႆႇႁၢင်ႈႁႄမဵဝ်း မွင်ၵေႃႉၵေႃႈ ၵိၼ်ဝူၺ်ႇၸၢႆႇဝူၺ်ႇၼႃႇ ဢမ်ႇမေႃၶိုင်ပွင် မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉ လၢတ်ႈပၼ်ယဝ်ႉ လုၵ်ႈလၢင်း သတိၼႃႇ လွင်ႈလူတ်ႉလႃးၵႃးၶီႇ ၵၢမ်ႇၸႃႇတႃႇဝႃႇသၼႃႇၶဝ် ဢမ်ႇလီၼႃႇ မီးငိုၼ်းပေႃႈၸေးလေး တေၵႂႃႇပုၵ်ႉၸေႃႇၸုမ်ႇ 198 ဝၢတ်ႇၵေႃႈ ဢမ်ႇပဵၼ်လႆႈ။ ထႅင်ႈၽွင်းယၢမ်း သွင်သၢမ်လိူၼ်မႃး ပေႃႈၸေးလေး တေသိုဝ်ႉလူတ်ႉပၼ်လုၵ်ႈၶႃႈ။ တေသိုဝ်ႉလူတ်ႉပၼ်လုၵ်ႈ ဢမ်ႇလႆႈၸိူဝ်းႁေပျႃး ၵႃႈႁိုဝ်လႃႇ သိုဝ်ႉမေႃႇတေႃႇသၢင်ႇၶေႇ မၼ်းၶႂ်ႈလႆႈဢၼ်သႅၼ်ပၢႆၼၼ်ႉဝႃႈ ပေႃႈၸေးလေး။ ငိုၼ်းသႅၼ်ပၢႆၼႆႉ သိုဝ်ႉပၼ်လုၵ်ႈလႆႈၶႃႈ။ ၵမ်းလိုၼ်းသုတ်း သိုဝ်ႉပၼ်လုၵ်ႈမႃး ဢမ်ႇတွၼ်းၽွင်းယၢမ်းထိုင်ပီ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ လႆႈလူႉလႆႈသုမ်း ၽူႈပဵၼ်လုၵ်ႈထႅင်ႈ။ ဢီးလူၼႃႇ ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်းမႃးၵေႃႈ ၵိုတ်းသွင်ထဝ်ႈၵူၺ်း ၼၼ်ႉၼေႃႈ။ တေဢဝ်လုၵ်ႈထႅင်ႈ ဢယွႆႇၵေႃႈပူၼ်ႉၵႂႃႇယဝ်ႉ၊ တေမီးလုၵ်ႈဢွၼ်ႇထႅင်ႈ မၼ်းၵေႃႈဢမ်ႇတၼ်းယဝ်ႉ။ ၵမ်းလိုၼ်းသုတ်းမႃးၵေႃႈ ပေႃးလႆႈၵႂႃႇမႃႇသႃႇ ၵေႃႉတီႈပဵၼ်လုၵ်ႈလၢင်း ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၶႃႈ တီႈၶႃႈလႆႈၽတ်းႁေႃးၼႄပၼ် ၵူႈမိူဝ်ႈၵူႈဝၼ်း။ ပေႃးထိုင်ၽွင်းယၢမ်းလိူၼ်လွင်ႈ ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ တူဝ်ႁဝ်းၼႄႇ တင်းၽူဝ်တင်းမေး တီႈႁဝ်းပဵၼ်တႆးၵေႃႉသေလီတေႃႇၵၼ်ၼႄႇ ထိုင်ၽွင်းယၢမ်းတူၵ်းယူႇၼႂ်းပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇဢူၼ်ႈပိူဝ်ႉ ထိုင်ၽွင်းယၢမ်းလိူၼ်လပ်းမႃး ၸိူဝ်ႉၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် သၢႆၶူၼ်ႁူဝ် 808 လွႆးၵျူဝ်ႇ ၵျူဝ်ႇပိူဝ်ႉပႅတ်ႈ တႆႇဢၢင်းတႆႇတဵၼ်း တႆႇတဵၼ်းတႆႇဢၢင်း လွႆးပႅတ်ႈၵၼ် မိူၼ်ၼင်ႇၸိူဝ်ႉၸၢတ်ႈၼွင်တႃႉ မႆႈၸႂ်ၸွမ်းၼႃႈ။ ၼႂ်းပီၵေႃးၸႃႇ 1387 ၶူႈပီငူးဢွၼ်ႇၼႆႉ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉဝႃႈပီၸၢင်ႉ၊ ၵေႃႉၵိူတ်ႇပီငူးဢွၼ်ႇ၊ ၵေႃႉၵိူတ်ႇပီလိင်း၊ ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၼ်ၼႆႉ ၼၢမ်ႇၵၢမ်ႇၸူႇတတႃႇ ဝႃႇသၼႃႇ ဢူၼ်ႈပိူဝ်ႉၼႃႇ။ ၵွပ်ႈပိူဝ်ႈဝႃႈ လွင်ႈမႃႉၶၢမ်ႇၵေႃႈ ပွင်ႇဝႃႈ ၵုသူဝ်ႇလႄႈ ဢၵုသူဝ်ႇၼၼ်ႉ မၼ်းတေမႃးၽႃႇပူပ်ႉၺႃးသႂ်ႇၵၼ်။ ၽူႈလႂ်ပေႃႈမႄႈ လႆႈပႃးၵႂႃႇၵၢၼ်ၵႂႃႇၵျွင်း ၸဵမ်လဵၵ်ႉၸဵမ်လႅင် လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈမႅတ်ႉတႃႇတေႃႇၵူၼ်းတင်းၼမ် ဢၵုသူဝ်ႇၵေႃႈ ဢႃႇၼႃႇတေဢမ်ႇမီးၼိူဝ်တေႃႇ ၵုသူဝ်ႇၽွၼ်းလီ။ ၵူၺ်းၼႃႇဝႃႈ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ပေႃႈမႄႈၵေႃႈ ဢမ်ႇပႃးလုၵ်ႈလၢင်းႁဵတ်းၵၢၼ်လီ ၵွင်းမူးၵုသူဝ်ႇ ဢမ်ႇပႃးၵႂႃႇၵၢၼ်ၵႂႃႇၵျွင်း ႁေပွၵ်ႈၵုသူဝ်ႇ ဢမ်ႇလႆႈႁဵတ်း ႁေပွၵ်ႈမိူၵ်ႈမိူၵ်ႈလိူင်ႇလိူင်ႇ ပေႃးပိူၼ်ႈၵိၼ်မၼ်းသမ်ႉၼွၼ်း ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ႁဵတ်းၵႂႃႇႁဵတ်းမႃး ယႃႉၽႅဝ်ၽူဝ်ၽႅဝ်မေး ၼႃႈႁိူၼ်းတႃယေးၶွင်ၵူၼ်းတၢင်ႇၵေႃႉထႅင်ႈ။ ၸႃႉၸိူဝ်းၼႆႉ ဢၵုသူဝ်ႇၵေႃႈ ထိုင်ၽွင်းယၢမ်းပီမႃႉၶၢမ်ႇယဝ်ႉ ဢၵုသူဝ်ႇတေမီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီ။ ၼႂ်းၸၢတ်ႈပၢၼ်ၵူၼ်းႁဝ်း လႆႈသုမ်းလိူတ်ႈသုမ်းၼိူဝ်ႉ သုမ်းႁူသုမ်းတႃ သုမ်းၶႅၼ်သုမ်းၶႃ ႁဵတ်းၵႂႃႇႁဵတ်းမႃး ၶဝ်ႈၶဝ်ႈဢွၵ်ႇဢွၵ်ႇႁူင်းယႃ ႁဵတ်းၵႂႃႇႁဵတ်းမႃး လႆႈပဵၼ်ၵူၼ်းလဵၵ်း ၶႃၵေႃႈၵုပ်း ၶႅၼ်ၵေႃႈၵုပ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၢင်းၼပ်ႉယမ် တၢင်းၵူဝ်းၵႂၢႆႇ ၸိူဝ်ႉၶိူဝ်းတႆးႁဝ်း သြႃႇသမႃး တီႈမၼ်းၵိုၵ်းလူၺ်ႈၵၼ် တၢင်းဝူၼ်ႉလီႁဵတ်းလီ တၢင်းၵျၢင်ႉလီၵမ်လီ ဢၼ်ဝႃႈၼၼ်ႉၵေႃႈ ပေႃးထိုင်ၽွင်းယၢမ်းပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ႈပိူဝ်ႉ ပိူၼ်ႈႁႂ်ႈလွႆးပႅတ်ႈ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ် ၼင်ႇႁိုဝ်တေမွၵ်ႈလႆႈၸဵပ်းၵူၺ်း၊ တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ၊ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း၊ တၢၼ်ႇလူႉသုမ်း ၼင်ႇႁိုဝ်တေဢမ်ႇလႆႈသုမ်း၊ ၼင်ႇႁိုဝ်တေဢမ်ႇလႆႈတူၵ်းတၢင်းလူႉသုမ်း ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉၼႆႉ ပေႃးပိူၼ်ႈလႆႈသင်ႇသွၼ်သုင်းမႃႉပၼ်ယဝ်ႉ ပေႃးမၼ်းၵႂႃႇၺႃးပၼ်ဢတိၵ်ႈၼမိၵ်ႈဢႃႈ ပိူၼ်ႈဝႃႈ ယႃႇပေၶီႇၽႂ်းၼႃႈ လူတ်ႉလႃးၵႃးၶီႇ ပေႃးမၼ်းၵႂႃႇၺႃးႁေပၢတ်ႇ မၼ်းၵေႃႈလၢပ်ႇဢဝ်လူး။ ၵူၼ်းၸႃႉၸိူဝ်းၼႆႉ မၼ်းမိူၼ်ၼင်ႇမွၵ်ႇမူဝ် မွၵ်ႇမူဝ်သီႇလူင် ဢတိၵ်ႈၼမိၵ်ႈ တီႈပုတ်ႉထၵေႃးတမၽြႃး ႁေႃးဝႆႉပဵၼ်တြႃးၼၼ်ႉၼႃႇ။ ၸႃႉၸိူဝ်းၼႆႉ မၼ်းၵေႃႈသွၼ်ငၢႆႈယူႇ ပေႃးမၼ်းၺႃးၽေးႁေပွၵ်ႈ မၼ်းၵေႃႈလၢပ်ႇဢဝ်။ ၵူၺ်းၼႃႇ မွင်ၵေႃႉတႄႉ ပၢတ်ႈၼိုင်ႈၵေႃႈဢမ်ႇပႆႇလၢပ်ႇ သွင်ပၢတ်ႈသၢမ်ပၢတ်ႈၵေႃႈဢမ်ႇပႆႇလၢပ်ႇ၊ မွင်ၵေႃႉ ပေႃးလႆႈၵုပ်ႉ ပေႃးလႆႈပဵၼ်ၵူၼ်းလဵၵ်း ၶႃလဵၵ်း ၶႅၼ်လဵၵ်း တင်းသဵင်ႈယဝ်ႉ တမ်းပႆႇလၢပ်ႇၵေႃႈမီး။ မၼ်းပဵၼ်ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇ။ ပေႃးၸိူင်ႉၼင်ႇၼၼ် ၽူႈပဵၼ်ပေႃႈပဵၼ်မႄႈ ပေႃးႁၼ်တၢင်းဢယေးယႂ်ႇ ၸဵမ်လုၵ်ႈလၢင်း တိုၵ်ႉလဵၵ်ႉတိုၵ်ႉလႅင် ဢမ်ႇပႆႇပဵၼ်မၢဝ်ႇပဵၼ်သၢဝ်ၵေႃႈယဝ်ႉ ၸႃႉၸိူဝ်းၼႆႉ ႁၵ်ႉလုၵ်ႈပႅင်းလုၵ်ႈ မႅတ်ႉတႃႇၼိူဝ်လုၵ်ႈ မႅတ်ႉတႃႇတေႃႇၽူဝ်တေႃႇမေး ၼႃႈႁိူၼ်းတႃယေး ၸႃႉၸိူဝ်းၼႆႉ တႃႇဝုၼ်ႇပုၼ်ႈၽွၼ်း ပိူၼ်ႈတေတူၵ်းတၢင်းလူႉသုမ်း တႃႇဝုၼ်ႇပုၼ်ႈၽွၼ်း ပေႃႈမႄႈတေလႆႈၽၢၼ်လုၵ်ႈ လုၵ်ႈလႆႈတေလႆႈၽၢၼ်ပေႃႈၽၢၼ်မႄႈ မၼ်းၵေႃႈဢမ်ႇမီးၶႃႈ။ မၼ်းတေပဵၼ်ပုၼ်ႈၽွၼ်းလီ မၼ်းပဵၼ်ၼင်ႇၼႆၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လိူၼ်ၸဵင်တေၵႂႃႇလပ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 လိူၼ်ၸဵင် ပဵၼ်လိူၼ်ၼိုင်ႈ ပဵၼ်လိူၼ်ၵိၵ်ႉလပ်း တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ။ ယႃႇပေလႆႈၵၢတ်ႇလႆႈၵျႃႉ ဢၢင်ႈၵႃႈလႄႈၸၼေႇၵေႃႈ သတိလွင်ႈၽေးၶိူင်ႈၸၢၵ်ႈပႃး ႁႂ်ႈလႆႈၵူဝ်းၵႂၢႆႇတႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19။ ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇႁဝ်း တေပိုတ်ႇၽုၺ်ႇႁူမ်ၸူမ်း ႁပ်ႉတွၼ်ႈဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေးၽူဝ်မေး တေလႆႈၸႂ်ႉၸၢမ်ႁပ်ႉၶၢမ်ႇ ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ်ၵႂႃႇၼႃႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈလႆႈၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 12၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 16။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း၊ မႅတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ၶွင်တႄႉတႄႉၼေႃႈ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ တႃႇႁဝ်းတေလႆႈၵူဝ်းၵႂၢႆႇ ပေႃးသြႃႇသမႃး တေၵေႃႇတင်ႈပုၵ်းတင်ႈ တႃႇတီႈတေလူင်းဢၢင်း တႃႇတီႈတေတႅမ်ႈဢၢင်း တႃႇတီႈတေလႆႈၵိၵ်ႈၵဵၼ်လႅမ်ႈတဵၼ်း တႃႇတီႈတေလႆႈႁဵတ်းမႃးပဵၼ်လႅမ်ႈတဵၼ်းယဝ်ႉ ၵုၵ်ႉၸုၵ်းမုၼ်း ပေႃႇၵႃႇထႃႇ သၢင်ႈၸႂ်ပၼ်ယဝ်ႉ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆလူး ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်။ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ် တီႈၵျွင်း ဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ယဝ်ႉၵေႃႈ တီႈသုၼ်ၶေႃးမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် တွင်ႈထၢမ်တီႈမၢႆၽူင်း ၶၢဝ်ႇပေႃးၸေးလေးပၢၼ်ၵဝ်ႇလႆႈဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းထႆး ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈၼေႃႈ။ တီႈၵဝ်ႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ လႄႇၶၢႆၸွမ်းၶႄႇၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ၸွမ်းသႅင်ႇၶၢႆၶူဝ်းလုမ်ႇ ၸႂ်လႃႈလႃႈ ပီႈၼွင်ႉတၢင်းၸွမ်တွင်း ပုၵ်ႈၸေႃႇလႆႈတီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် တေတႆးပၼ်လုၵ်ႈဢေႃႈ လုၵ်ႈတိုၵ်ႉလဵၵ်ႉယူႇ တႆးပၼ်ၸွင်ႇလီ လီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ဢဝ်တင်းမင်ႇၵလႃႇလီ မင်ႇၵလႃႇမျၢတ်ႈ ထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ်ၶႃႈ။ ၶဝ်တေမီးတၢင်းယဵၼ်ႇငႄႈ ၶဝ်တေႁူႉၵႂၢမ်းပေႃႈၵႂၢမ်းမႄႈ တေဢဝ်လဵၵ်ႉတေႃႇပေႃးယႂ်ႇ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင်ဢေႃႈ ပေႃးၸေးလေး ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ်ဢေႃႈ လိုဝ်ႈၵႅပ်ႉၼိုင်ႈၶႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈဢေႃႈ။ သုင်ၶႃႈ။ ဢေႃႈ သုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ၶွပ်ႈၶုၼ်း လုၵ်ႈဝၼ်းဢႃးတိတ်ႉ ၼႂ်းလိူၼ်လွင်ႈၼႆႉ တႆႈဢဝ်သုၼ်ႇဢဝ်လၢပ်ႈလႆႈဝၼ်းလႂ်ၶႃႈ။ ဢဝ်ဝၼ်းထီႉ 14 ၶႅမ်ႉၼႃႇလုၵ်ႈ တၼင်းၼူၺ်ႇ ဝၼ်းထီႉ 14 ၼႃႇ။ ဢေႃႈၶႃႈ။ ပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ဢေႃႈ ပုၵ်ႈၸေႃႇဝဵင်းၵုင်းၵႃးမႃး။ တႆႈမႃးႁိုင်ယဝ်ႉၶႃႈၼႄႇလုၵ်ႈ။ ဢေႃႈ တႆႈမႃးလႆႈပီပၢႆယဝ်ႉၶႃႈ။ လီ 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 ၵူဝ်းၵႆႇတႆႈတႃႇသေႇၼႃႇလုၵ်ႈၼႃႇၼေႃႈ။ ဢေႃႈၶႃႈ။ ၼင်ႇႁိုဝ် ၶႂ်ႈထၢမ်ထႅင်ႈၼႆႉၶႃႈ ပိူဝ်ႈတေလဵင်ႉၸဝ်ႈတီႈၸဝ်ႈတၢင်းၼႆႉ လဵင်ႉလႆႈဝၼ်းလႂ်ၶႃႈ။ ဝၼ်းၼၼ်ႉၼႃႇလုၵ်ႈ ဝၼ်းၼၼ်ႉၼႃႇ ဝၼ်းထီႉ 14 ၼၼ်ႉၼေႃႈ။ ဢေႃႈ ဝၼ်းထီႉ 14 ၼၼ်ႉၶႃႈၼေႃႈ။ ဢေႃႈ ဝၼ်းၼၼ်ႉၶႅမ်ႉလီၼႃႇ ၼႃႇလုၵ်ႈၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇတၢင်းလႂ် ၵဵင်းမႆႇၼႆႉ။ ဢေႃႈၶႃႈ ယူႇသၼ်ပႃႇတွင်းဢေႃႈ။ ဢေႃႈ ပီႈၼွင်ႉသၼ်ပႃႇတွင်း မႃးပုၵ်ႈၸေႃႇတီႈဝဵင်းၵုမ်ၵၢမ်ၼေႃႈ။ ဢေႃႈ ဝၢင်ႇပွၵ်ႈၵေႃႈ တီႈဝဵင်းၵုမ်ၵၢမ် ဝၢင်ႇပွၵ်ႈၵေႃႈ ၵႂႃႇတီႈဝတ်ႉထၢတ်ႈသိင်ဢေႃႈ။ လႆႈ လႆႈ ၵူဝ်းၵႆႇတႆႈတႃႇသေႇ ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈမၢၵ်ႈႁႂ်ႈမီးၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီယိၼ်းၸူမ်းၶႃႈပေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ လုၵ်ႈၶႃႈ ၶႂ်ႈလႆႈလူတ်ႉၼႆၶႃႈဝႃႈပေႃႈ။ လူဝ်ႇ မႄႈလဵင်ႉတၢင်းလႂ်လႃႇၼႆႉ။ တၢင်းလွႆသၵဵတ်းၼႆႉဢေႃႈ။ ၶႂ်ႈလႆႈလူတ်ႉၶိူင်ႈဝႆႉၶႃႈ။ လုၵ်ႈၶႃႈပဵၼ်လုၵ်ႈဝၼ်းၸၼ် တေသိုဝ်ႉလႆႈၼႂ်းလိူၼ်ၸဵင်လွင်ႈၼႆႉ ဝၼ်းထီႉႁၢင်ႈလီၶႃႈပေႃႈ။ ဝၼ်းထီႉ 12 လုၵ်ႈ ဝၼ်းသွၵ်ႉၵႅဝ်ႈ ဝၼ်း ဝၼ်းသုၵ်း တီႈ 12 ၼႆႉ ၵဵဝ်ႇၵၢင် 8 မူင်းၶႂၢႆး။ ပေႃးဝႃႈ ဢမ်ႇတၼ်းဝၼ်းထီႉ 12 ၼႆႉၼႃႇ ပေႃး လင်ၸၢၵ်ႇ 10 ပၢႆၵႂႃႇပုၼ်ႉ 17 ၸိူဝ်းၼႆႉ တေလီၶႃႈပေႃႈ။ 17 လႆႈလူး။ 17 လိူၼ်ၼႆႉဢေႃႈ။ ဢေႃႈ လႆႈ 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 ဝၼ်းထီႉ 17 ၼၼ်ႉ လႆႈၼႃႇ။ ဝၼ်းထီႉ 17 ၼႆႉ တေပဵၼ်ဝၼ်းပုတ်ႉယူႇၼၼ်ႉ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ ယႃႇပေၸႂ်ႉသီလႅင်ၼႃႇ။ ဢေႃႈ လိူဝ်ၼၼ်ႉ သီႁၢင်ႈၶႃႈ။ ယႃႇပေၸႂ်ႉသီလႅင် သီလႄႈ သီၼၼ်ႉ ၸႂ်ႉလႆႈသဵင်ႈၶႃႈ ၵူၼ်းတၼင်းလႃႇ ဝၼ်းၸၼ်ၼေႃႈ။ ဢေႃႈၶႃႈ။ ၵေႃႈယူႇတၢင်းလႂ်လႃႇ လွႆသၵဵတ်းၼႆႉ ဝၢၼ်ႈလႂ်လႃႇ။ ယူႇဝၢၼ်ႈလႂ် တၢင်းလွႆသၵဵတ်း တၢင်းမူႇဝၢၼ်ႈသၼ်ဢုမ်ႈၼႆႉဢေႃႈ။ ဢေႃႈ ဢေႃႈၶႃႈ။ ပေႃးတေလီၵႂႃႇပုၵ်ႉၸွတ်ႇတီႈပေႃႈမႃးထႅင်ႈဢဝ်ၼႆ တေမူတ်းဢေႃႈ။ ၵႂႃႇပုၵ်ႉၸွတ်ႇတီႈလႂ်လႃႇ ၵူႈပေႃႈ။ ဝဵင်းၵုမ်ၵၢမ်ဢေႃႈ။ ႁူႉၸၵ်းတီႈဢဝ်ၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႈ မၼ်းမင်ႇၵလႃႇပၼ်လုၵ်ႈလၢၼ်ပႃးၼႃႈ။ ဢေႃႈၶႃႈ ဝၼ်းထီႉ 17 ၼႆႉလႄႈ ယူႇၼေႃႈပေႃႈၼေႃႈ။ လႆႈၶႃႈ လႆႈၶႃႈ လီၶႃႈဢေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီ။ မႂ်ႇသုင်ၶႃႈ ယိၼ်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈဢေႃႈ ပေႃႈၸရေးၶႃႈ။ ဝႃႈႁိုဝ်ၶႃႈလႃႇလုၵ်ႈ။ ဢၼ်ၶႃႈၶႂ်ႈယွၼ်းထၢမ် လိူၼ်ၸဵင်လွင်ႈၼႆႉ ပုၵ်ႉၶိုၼ်းတေလႆႈဝၼ်းလႂ်ၶွင်ဢေႃႈ။ ပေႃးဢမ်ႇႁိပ်ႈၼႅတ်ႈၼႆ ပႂ်ႉလိူၼ် 4 ဢဝ်လႄႈလုၵ်ႈ ပေႃးလိူၼ်ၸဵင်မၼ်းပဵၼ်လိူၼ်ၵိၵ်ႉၼေႃႈလုၵ်ႈၼေႃႈ။ ဢေႃႈ။ ပေႃးဢမ်ႇႁိပ်ႈၼႅတ်ႈၼႆႁၢင်ႈၼႆၵေႃႈ ပႂ်ႉလိူၼ် 4 ဢဝ်လႄႈလုၵ်ႈၼေႃႈ။ လိူၼ် 4 မႂ်ႇ လိူၼ် 4 မူၼ်းၼႆ ၶႅမ်ႉၼႃႇၼေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းမိူင်းပၢႆးဢေႃႈ။ မိူင်းပၢႆး ၵႂႃႇပုၵ်ႉၸွတ်ႇတဵၼ်းတီႈလႂ်လႃႇ ပီႈၼွင်ႉမိူင်းပၢႆးၼႆႉ။ ၵႂႃႇပုၵ်ႉၸွတ်ႇတီႈၼႃႈဝတ်ႉၼမ်ႉႁူးဢေႃႈ။ ဢေႃႈ တီႈၼၢင်းသၢင်းၼေႃႈ။ ဢေႃႈ။ ၵူဝ်းၵႆႇတႆႈတႃႇသေႇၼႃႇလုၵ်ႈၼႃႇ။ ၵေႃႈ ၸိူင်ႉၼႆၵေႃႈ ပေႃးပႂ်ႉလိူၼ် 4 ၼေႃႈလုၵ်ႈၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်းတွၼ်းၼႃႇလုၵ်ႈ။ ဢေႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ မႂ်ႇၶႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ မိူဝ်ႈၼႆႉ တေလႆႈဢဝ်ၶဵင်ႇၽြႃးတမ်း တီႈၼႂ်းႁွင်ႈ ပိၼ်ႇဢၼ်မႂ်ႇ ဢဝ်ဢၼ်ၵဝ်ႇဢွၵ်ႇ ပိၼ်ႇဢၼ်မႂ်ႇၶႃႈပေႃႈ ၸွင်ႇတေလီၶႃႈ။ လႆႈ လႆႈ လႆႈၶႃႈ။ မၢၵ်ႇၶွၼ်ႇမၢၵ်ႇႁၢၼ် ၽွၵ်ႈၽွၵ်ႈၽႅတ်ႈၽႅတ်ႈ ႁဵၼ်းၼႃႇလုၵ်ႈ။ ဢေႃႈၶႃႈ ပေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းႁၢင်လူင်ၼႆႉၶႃႈပေႃႈ။ ယူႇႁၢင်လူင် ၵႂႃႇပုၵ်ႉၸွတ်ႇတဵၼ်းတီႈလႂ်လႃႇ။ မိူဝ်ႈဝၼ်းၼၼ်ႉ တႄႉၵႆႉၵႂႃႇတီႈဝဵင်းၵုမ်ၵၢမ်ဢေႃႈပေႃႈ။ ဢၼ်ပဵၼ်တႆးၵေႃႉ သမ်ႉႁူႉၸၵ်းတီႈတၢင်းဝတ်ႉ တၢင်းႁၢင်လူင်ၼႆႉ တၢင်းၽႆႇလၢင် ပႅတ်ႉသီႇ ႁၢင်လူင်ၼႆႉၶႃႈပေႃႈ။ ဢေႃႈ တီႈမႃးလႆႈသမုၼ်ၽႆးၼၼ်ႉၼေႃႈ။ ဢေႃႈၶႃႈ။ လႆႈၸမ်ဢိတ်းၼိုင်ႈၼေႃႈ။ ဢေႃႈၶႃႈ။ ၶမ်ႈပူၼ်ႉၼႆႉ ၶမ်ႈမၼ်းဢၼ်မူၼ်းၼႆႉ တႆးၽႆးမၼ်းမွတ်ႇ ဢၼ်ပဵၼ်တၼ်းတဵၼ်းၽၢႆႇၶႂႃၼႆႉ မၼ်းမွတ်ႇၵႂႃႇၵမ်းႁေၵေႃႈ မၼ်းဢမ်ႇပေႃးၶႂ်ႈႁႅင်းလီၵေႃႈ ဢေႃႈ ၵူဝ်ဝႃႈ မၼ်းပဵၼ်သင်ၼႆၶႃႈ ဝႃႈၼႆ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဢၼ်ပဵၼ်ၽူဝ်တႄႉ ၵိူတ်ႇဝၼ်းသဝ် ဢၼ်ပဵၼ်ၶႃႈတႄႉ ဝၼ်းၸၼ်ၶႃႈဢေႃႈ။ ၼၼ်ႉၼႃႇ ၵေႃႉပဵၼ်ၽူဝ်ႁဝ်းၼၼ်ႉၼႃႇ ယႃႇပေၵိုင်ႉၵၢင်ႉၵႂႃႇႁပ်ႉၼမ်ႉၵႂၢမ်းၽႂ်ၼေႃႈ။ ဢေႃႈၶႃႈ။ ၸိူင်ႉၼင်ႇဝႃႈ ပိူၼ်ႈၶႂ်ႈ ပိူၼ်ႈယွၼ်းတၢင်းၸွႆႈထႅမ် ဢၼ်ၼၼ်ႉဢၼ်ၼႆႉၼႄႇ ၸိူင်ႉၼႆၼေႃႈ။ ပိူၼ်ႈၵႂႃႇ ဢေႃႈၶႃႈ ၵူႈၵႂႃႇႁိမ်ၼႄႇ ယဝ်ႉၵမ်းလိုၼ်းသုတ်း ပေႃးၽူဝ်ႁဝ်းႁပ်ႉၼမ်ႉၵႂၢမ်းပိူၼ်ႈၼႃႇ မၼ်းတေ ပိူၼ်ႈတေမႃး တေလႆႈၽိတ်းၵၼ်ၼေႃႈ တႆးၵေႃႉတႆးသေႇၼေႃႈ။ ဢေႃႈၶႃႈ။ ၵၢၼ်ၼၼ်ႉ ၵူၺ်း ၽေးၶဵၼ်ဢၼ်တရႄႇ တၢင်ႇမဵဝ်း မီးႁၢင်ႈၼႃႇလုၵ်ႈၼႃႇ။ ဢေႃႈၶႃႈ။ ၸူမ်းမႃး။ ယိၼ်းလီလုၵ်ႈ မႂ်ႇသုင်။ ၵႆႉတႆးတႃႇသေႇ မၼ်းမိူၼ်ၶမ်ႈပူၼ်ႉၼၼ်ႉၶႃႈ လူင်ပေႃႈ။ တႆး ၼၼ်ႉၼႃႇ မိူဝ်ႈလဵဝ်ၵေႃႈ လုၵ်ႉလီတႃႇသေႇ တႆးဢဝ်လိူၼ်လပ်း လိူၼ်မူၼ်း လိူၼ်လပ်း လိူၼ်မူၼ်း ႁႂ်ႈၼႆၶႃႈ။ လီၼႃႇၶႃႈလုၵ်ႈၼႆႉ။ ဢၼ်ၼႆႉၵေႃႈ သြႃႇသမႃး ၼွင်တႃႉ မႆႈၸႂ်ၸွမ်း ဢမ်ႇႁႂ်ႈႁဝ်းလႆႈတူၵ်းတၢင်းယၢပ်ႇၵိၼ်းၼႃႇလုၵ်ႈ ဢမ်ႇႁႂ်ႈႁဝ်းလႆႈတူၵ်းတၢင်းလူႉသုမ်းၼေႃႈ။ ပိူၼ်ႈၵေႃႈ ဢေႃႈၶႃႈ ပျႃးၼႄၵၼ် ဢတိၵ်ႈၼမိၵ်ႈၼင်ႇ ႁဝ်းတေလႆႈမီးၽၢင်ႉတၢင်းၽၢင်ႉသတိၼေႃႈ။ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ၽၢႆႇတႆးႁဝ်းပဵၼ်သင် ၸိူဝ်ႉၶိူဝ်းၸိုင်မီးဝႆႉ ၵွပ်ႈသင်ဢမ်ႇၼုင်ႈၶူဝ်းတႆး။ ယိင်းတႆးႁဝ်းပဵၼ်သင် ၸိူဝ်ႉၶိူဝ်းၸိုင်မီးဝႆႉ ၵွပ်ႈသင်ဢမ်ႇလၢတ်ႈၵႂၢမ်းတႆး။ သင်ဝႃႈဢဝ်ၸႂ်ႁဝ်း ပဵၼ်ႁိုဝ်တေပဵၼ်မိူဝ်း ၵွင်လင်ဝၢႆႇၸိူဝ်ႉၶိူဝ်း။ ပေႃႈမႄႈၵေႃႈပဵၼ်တႆး ႁၼ်ထိုင်လႄႈယိင်းၸၢႆး ႁဝ်းၶိုၼ်းထူဝ်ႇၼဝ်ႈတႆးယဝ်ႉ။ ၸၢႆးယိင်းႁဝ်းပဵၼ်သင် လိၵ်ႈတႆးၸိုင်မီးဝႆႉ ၵွပ်ႈသင်ဢမ်ႇသွၼ်လၢႆးၼႆႉ။ ၶိူဝ်းႁဝ်းၼႆႉပဵၼ်သင် ၸိုင်ႁဝ်းဢမ်ႇၸွမ်းႁၵ်ႉ ၽႂ်ၽႂ်လႃႇတေမႃးႁႃ။ ဢွၼ်ၵၼ်သွၼ်လိၵ်ႈတႆး ဢွၼ်ၵၼ်ၼုင်ႈၶူဝ်းတႆး ႁူမ်ႈၵၼ်ဢုပ်ႇလၢတ်ႈၵႂၢမ်းတႆး။ ပေႃႈမႄႈၵေႃႈပဵၼ်တႆး လီဢွၼ်ႁူဝ်ၸွႆႈဝႆႉ ႁၵ်ႉလႄႈယဵၼ်ငႄႈတႆးယဝ်ႉ။ ႁဝ်းပဵၼ်သင် ၸိူဝ်ႉၶိူဝ်းၸိုင်ႈမီးဝႆႉ ၵွပ်ႈသင်ဢမ်ႇလၢတ်ႈၵႂၢမ်းတႆး။ သင်ဝႃႈဢဝ်ၸႂ်ႁဝ်း ပဵၼ်ႁိုဝ်တေပဵၼ်မိူဝ်း ၵွင်လင်ဝၢႆႇၸိူဝ်ႉၶိူဝ်း။ ပေႃႈမႄႈၵေႃႈပဵၼ်တႆး ႁၼ်ထိုင်လႄႈယိင်းၸၢႆး ႁဝ်းၵိၼ်ထူဝ်ႇၼဝ်ႈတႆးယဝ်ႉ။ ၸၢႆးယိင်းႁဝ်းပဵၼ်သင် လိၵ်ႈတႆးၸိုင်ႈမီးဝႆႉ ၵွပ်ႈသင်ဢမ်ႇသွၼ်လၢႆးၼႆ။ ၶိူဝ်းႁဝ်းၼႆႉပဵၼ်သင် ၸိုင်ႈႁဝ်းဢမ်ႇၸွမ်းႁၵ်ႉ ၽႂ်ၽႂ်လႃႇတေမႃးႁႃ။ ဢွၼ်ၵၼ်သွၼ်လိၵ်ႈတႆး ဢွၼ်ၵၼ်ၼုင်ႈၶူဝ်းတႆး ႁူမ်ႈၵၼ်ဢုပ်ႇလၢတ်ႈၵႂၢမ်းတႆး။ ပေႃႈမႄႈၵေႃႈပဵၼ်တႆး လီဢွၼ်ႁူဝ်ၸွႆႈဝႆႉ ႁၵ်ႉလႄႈယဵၼ်ငႄႈတႆးယဝ်ႉ။ ၵိၼ်ထူဝ်ႇၼဝ်ႈတႆးယႂ်ႇၶႃႈ။ ၼမ်ႉၵႂၢမ်းၶွင်ၸၢႆးထီးၶမ်း ၸႃႇတိမိူင်းၼၢႆး မိူင်းတႆးပွတ်းၸၢၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရၵၢၼ်း မိူင်းၽၢင်ၶႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽႃၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထုင်ႉဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈ။ မူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင် ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈတေသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈဝႃႈပိူၼ်ႈလူင်းဢလၢင်း ပုၵ်းႁဵတ်းသႅင်ႇႁိူၼ်းမႂ်ႇယူႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းဝဵင်းႁႅင် တီႈယၢမ်ႈၵႂႃႇပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ ယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵိူတ်ႇပုတ်ႉတႁူး ဝၼ်းပုတ်ႉၶႃႈ တေလႆႈၽႄပဵၼ်သွင်ၶိင်ႇၼေႃႈ။ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၶိူဝ်းတႆးႁွင်ႉဝႃႈ ပုတ်ႉတႁူး ၵၢင်ၶိုၼ်းယႃႇႁူး သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး ပုတ်ႉတႁူး ၵၢင်ၶိုၼ်းယႃႇႁူး ပိူၼ်ႈလႄႇၵၼ်ငိူင်ႉဝႄႈ သီပိုၵ်ႇမၢၵ်ႇၸွၵ်းလႄႈသီၶမ်း။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈတႄႉ လႄႇၵၼ်သုင်းသွင်ၸႂ် သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၼမ်လိူင်ၸွမ်းမႃး လႄႇၵၼ်သုင်းသွင်ၸႂ် သီလမ် သီမူၼ်ႇထဝ်ႈ မူၼ်ႇၼုမ်ႇ သီၼမ်ႉတၢၼ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ၸႂ် သီၶွင်ႇ သီၶမ်းထဝ်ႈ သွမ်ႈထဝ်ႈသွမ်ႈၼုမ်ႇ ပုတ်ႉတႁူး ၵၢင်ၶိုၼ်းယႃႇႁူး။ ပေႃးပဵၼ်ပုတ်ႉတႁူး ၵၢင်ဝၼ်း ဝၼ်းပုတ်ႉ ၵၢင်ဝၼ်းၵိူတ်ႇ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပုတ်ႉတႁူး ၵၢင်ဝၼ်း လႄႇၵၼ်ငိူင်ႉဝႄႈ သီၶွင်ႇလႄႈ ပိုၵ်ႇမၢၵ်ႇၸွၵ်း။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီသွမ်ႈထဝ်ႈသွမ်ႈၼုမ်ႇ သီၶမ်း သီၵမ်ႇထဝ်ႈ ၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၼမ်လိူင်ၸွမ်းမႃး လႄႇၵၼ်သုင်းသွင်ၸႂ် သီမူၼ်ႇထဝ်ႈ မူၼ်ႇၼုမ်ႇ သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ၸႂ် သီၶၢဝ် သီလမ် သီၶဵဝ် သီလိူင် လိူင်ၼုမ်ႇ လိူင်ထဝ်ႈ လႆႈလီၼႃႇ ၵူၼ်းဝၼ်းပုတ်ႉတႁူး ၵၢင်ဝၼ်းဢေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်း 3 ၵီႇလူဝ်ႇမဵတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ်ႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇပုၵ်ႈၸေႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ ယူႇၽၢႆႇသၢႆႉမိုဝ်းၼေႃႈ မိူဝ်ႈၵူႈပွၵ်ႈ။ မိူဝ်ႈလဵဝ်လႆႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း ၵႂႃႇတီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတီႈသႅင်ႇလၢၼ်ႉၾၢႆႉတွင် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၵဵင်းႁၢႆး တၢင်းၼွၵ်ႈဝဵင်းၵဵင်းႁၢႆးၶႃႈ။ ပၢႆပေႃးၵူၼ်းပွၵ်ႈတေႃႇႁူးၵၢင်ဝၼ်း ပုတ်းၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ၶိုၼ်းယႃႇႁူး။ ယဝ်ႉၵေႃႈ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူး လႄႇၵၼ်ၵႂႃႇသိုဝ်ႉၸူၵ်ႈလၢပ်ႈၺႃး ဝၼ်းၸၼေႇ ဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၼ်ၼႆႉၶႃႈ။ ပွၵ်ႈတေႃႇႁူးၵၢင်ဝၼ်း ပုတ်းလႄႈပုတ်း ပွၵ်ႈတေႃႇႁူးလႄႈပွၵ်ႈတေႃႇႁူး ၶိုၼ်းပဵၼ်ယၢၼ်သူၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈတီႈလဵဝ်ၶႃႈ တီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ် ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ် ပဵၼ်ၵိရိယႃႇတၢင်းၵျၢင်ႉလီၵမ်လီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ပေႃးၺႃးဝၼ်းၵျႃႇသပတေး ဝၼ်းၽတ်းဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပိူၼ်ႈၼုင်ႈၶူဝ်းလဵင်း သီၶၢဝ် သီၶွင်ႇ သီလႅင် သီပိူင်မၢၵ်ႇၸွၵ်း သီၶမ်း သီသွမ်ႇၼုမ်ႇၼႄႇ သီၶၢဝ် သီၶဵဝ်ၼႄႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ပိူၼ်ႈၵေႃႈဢဝ် ၶီႇတဝ်ႇၼႂ်းမုၵ်ႉၽႆး တႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၺႃးဝၼ်းၵျႃႇသပတေး ဝၼ်းၽတ်းၶႃႈ။ ၵၢၼ်ဢွၵ်ႇႁိူၼ်းၵႂႃႇ ၼင်ႇႁိုဝ်တေပဵၼ်မင်ႇၵလႃႇ တင်းၵေႃႉတီႈယူႇလႄႈၵေႃႉတီႈၵႂႃႇ ပိူၼ်ႈၵေႃႈလႄႇၵၼ် ဢွၵ်ႇတၢင်းၼႃႈႁိူၼ်း ပိူၼ်ႈဝႆႈၽြႃးၼႂ်းႁိူၼ်း ၵူမ်ႈၵွမ်ႈၼွမ်းဝႆႈတေႃႇၸဝ်ႈတီႈၸဝ်ႈတၢင်း ၼင်ႇႁိုဝ်ၸဝ်ႈတီႈၸဝ်ႈတၢင်း တေလုမ်းလႃးႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်း။ ပိူၼ်ႈလႄႇၵၼ်ၵျွၵ်းဢွၵ်ႇတၢင်းၽၵ်းတူပတႅင်း ဢမ်ႇလႄႇၵၼ်ၵျွၵ်းဢွၵ်ႇတၢင်းၶၢင်ႈႁိူၼ်း ဢွၵ်ႇတၢင်းလင်ႁိူၼ်း ပိူၼ်ႈတေဢွၵ်ႇတၢင်းၼႃႈႁိူၼ်း ပီႈၼွင်ႉႁဝ်းၶႃႈၼေႃႈ။ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ် ပဵၼ်ၵိရိယႃႇတၢင်းပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေႁဵတ်းတေႃႇၵေႃႈမၢၼ်ႇ ၼႃႈၵၢၼ်ၼႃႈႁိူၼ်းတေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပဵၼ်ၵိရိယႃႇပုၼ်ႈၼိုင်ႈၶႃႈ။ ဢယႃႇၸႃႇ ၵၢမ်ႇၸတႃႇ ပၢၼ်ပဵၼ်ၵူၼ်း။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ ၵႂႃႇပုၵ်ႈၸေႃႇမႃးဝႆႉလႆႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ဢမ်ႇဝႃႈမိူင်းတႆးလႄႈမိူင်းထႆး။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်း တူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ဢေႃႈ။ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်ႇၵႃလိ ၶုၼ်ႁိင်းၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်း တၢင်းမိူင်းတႆးၶႃႈၼေႃႈ။ တႆးႁဝ်း ၸုၵ်ႈဢဝ်လၢပ်ႈ ပိုတ်ႇၽုၺ်ႇ ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေမီးၸုၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေဢၢပ်ႈပၼ် ငိုၼ်းႁဵင် ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ သူးတွင်းထိုင် မူၼ်ႉမႄး ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁပ်ႉသုၼ်ႇလၢပ်ႈ ၸုၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ၼင်ႇႁိုဝ်တေမီးငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင်ႇ သူးတွင်းထိုင် ဢထိထၢၼ်ႇလႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 12 လိူၼ်ၸဵင်ႇလွင်ႈ 7 ၶမ်ႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 14 လိူၼ်ၸဵင်ႇလွင်ႈ 9 ၶမ်ႈ၊ ယဝ်ႉၵေႃႈ ဝၼ်းဢၢင်ႇၵႃႇ ဝၼ်းၵၢၼ်း ထီႉ 16 လိူၼ်ၸဵင်ႇလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဢၼ်ၼႆႉ တႃႇဝုၼ်ၽုၼ်ၽွၼ်း ပိုတ်ႇၽုၺ်ႇ ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေလႆႈမီးၸုၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေဢၢပ်ႈပၼ်ၵႅဝ်ႈ ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢၼ်း လူင်းဢလၢင်းလွင်ႈလႂ် ၼင်ႇႁိုဝ်တေမီးဢမျၢတ်ႈၼမ်ႉထွၼ်ႈပုၼ်ႈၽွၼ်း ၼင်ႇႁိုဝ်တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျူၵ်ႈတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၽိတ်ႈပၢင်းပုၵ်ႈၸေႃႇမႃးၵူဝ်းၵႆႇတႆႈ ၼင်ႇႁိုဝ်တေလႆႈမျႃႉထွၵ်ႈမျွၵ်ႈပၼ် ၽူႈမီးတၢင်းသတ်ႉထႃႇ လႆႈၵႂႃႇပုၵ်ႈၸေႃႇၶွင်တႄႉတႄႉ မႃးတႅမ်ႈၼႃႇမႃးၸိုဝ်ႈသဵင်သႂ်ႇ တီႈလႅမ်တဵၼ်းယဝ်ႉ ၵူဝ်းၵႆႇၽႆးၸပ်းတဵၼ်းတႆႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဝၼ်းထီႉ 12 ဝၼ်းထီႉ 14 ဝၼ်းထီႉ 16 ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈလွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႈ ၵေႃႈပဵၼ်ဝၼ်းလိူၼ်ၸဵင်လပ်း သွၵ်ႉၵျႃႇ ဝၼ်းသုၵ်း ထီႉ 19 ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈ ၵျႃႇသပတေး ဝၼ်းၽတ်း ထီႉ 11 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ်ၸဵင်လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ်ၸဵင်ပဵၼ်လိူၼ်မႃႉၶၢမ်ႇၵူၼ်းၵျႃႇတေႉလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈလႄႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ပုၵ်ႈၸေႃႇမႃးယဝ်ႉၵေႃႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ၵွပ်ႈပိူဝ်ႈဝႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီမႁႃႇပေႃးထိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ ၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းမဝ်ၵႃႈ။ တၢင်းတိမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ပႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်း ႁပ်ႉလုၵ်ႈၵိၼ်ၸၢင်ႈပဵၼ်ၼၢင်းယိင်း ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈၵေႃႈယဝ်ႉ ၽီၵိၼ်ၵူၼ်းပႃး ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ တေသုတ်းၶၢႆႉမႃးယူႇ ဝဵင်းလဵဝ်ႁိူၼ်းလဵဝ်ဝၢၼ်ႈလဵဝ်ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီဢမ်ႇလႄႈ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းထလိတ်ႉထေႃးယၢမ်းသေတႃႉၼႆၵေႃႈ ပဵၼ်ဝၼ်းႁူဝ်ၶဝ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၼႂ်းဝၼ်းပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းၺႃးတၢင်းယူႇလီ ၸဵဝ်းလႆႈႁူပ်ႉထူပ်းထိုင်ၺႃးတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးၼမ်ၼိုင်ႈ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈလႂ် ၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၶႂ်ႈလႆႈၶႂ်ႈပဵၼ် ၶႂ်ႈမီးၶႂ်ႈပဵၼ် ၶႂ်ႈၵူတ်ႉၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ ႁႂ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း လႅၵ်ႈလၢႆႈယုၵ်ႉယွင်ႈ ၵႃႈၶၼ်တၢၼ်းပဵၼ်ၵူၼ်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶႅပ်း ၽႂ်ၶႂ်ႈဝႃႈ သွင်ၵေႃႉၽူဝ်မေး ယူႇၼႂ်းယေးၶဝ် လၵ်ႉၵိၼ်ထူဝ်ႇၼဝ်ႈ ၵေႃႉၶႅပ်း ၵေႃႉၶႅပ်း ၵေႃႈယဝ်ႉမၼ်း။